မႂ်ႇသုင် ဢူၺ်းၵေႃႉၶဝ်တင်းသဵင်ႈၶႃႈ။ ၵမ်းၼႆႉၵေႃႈ မႃးထူပ်းၸွမ်းၶႃႈ ဢွၼ်ႇၶိူဝ်းတႆးၼေႃႈ။ မိူဝ်ႈၼႆႉၶႃႈ ႁဝ်းမီးလွင်ႈလီလီ ဢၼ်တေမႃးလၢတ်ႈၼႄထႅင်ႈၼႆၼေႃႈ။ ၵူၼ်းဢၼ်ၸႂ်ႉၾူၼ်းမိၵ်ႈ သမ်ႇသုင်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းၶႃႈၸႂ်ႉ ဢႅပ်ႉတင်းၼမ်တင်းလၢႆၼႆၶႃႈၼေႃႈ။ တႄႇဝႃႈ မီးဢႅပ်ႉဢၼ်လႂ်ဢၼ်ၼိုင်ႈ ဢၼ်ႁဝ်းၶႃႈ ဢမ်ႇၶႂ်ႈပၼ်ပိူၼ်ႈႁၼ် ဢမ်ႇၶႂ်ႈပၼ်ပိူၼ်ႈႁူႉဝႃႈ ဢႅပ်ႉဢၼ်ၼႆႉ မီးၼႂ်းၾူၼ်းႁဝ်းၼႆၶႃႈၼေႃႈ။ ၼႂ်းလွၵ်းလၢႆးသိူင်ႇမၼ်းၶႃႈၼႃႇ လွၵ်းလၢႆးလပ်ႉဝႆႉ ဢမ်ႇႁႂ်ႈပိူၼ်ႈႁၼ်ၶႃႈၼေႃႈ။ ၶႃႈတေမႃးလၢတ်ႈၼႄ ၼႆႉၶႃႈတေလပ်ႉၼႄ ဢႅပ်ႉတူဝ်ၼႆႉၶႃႈၼႃႇ။ တေလပ်ႉဝႆႉ ဢမ်ႇပၼ်ပိူၼ်ႈႁၼ်။ ၵမ်းၼႆႉမႃးၶႃႈ ႁဝ်းၵေႃႈမႃးတီႈၵၢၼ်တင်ႈၶႃႈၶႃႈၼေႃႈ။ မႃးတီႈႁၢင်ႈမၼ်းလေႃႉၼႆႉၶႃႈၼႃႇ။ ၼႆႉၶဝ်ႈၵႂႃႇ ပုပ်ႉၼႆႉ ပႂ်ႉၵမ်းၶႃႈ။ ႁဝ်းမႃးၸိူင်ႉၼႆၵေႃႈ ၸၢၼ်ၶိုၼ်ႈမႃး မႃးတီႈဢၼ်ႁၢင်ႈၵၢင်ဝၼ်းၼႆႉၶႃႈၼေႃႈ။ ၸေႃးၽၢပ်ႈဢၼ်ဝႃႈၼႆႉ ၼႆႉၶဝ်ႈၵႂႃႇ ၵေႃႈၸၢၼ်ၶိုၼ်ႈ ၸၢၼ်ၶိုၼ်ႈ ၸၢၼ်ၶိုၼ်ႈ တီႈဢၼ်ဝႃႈ ၼႃႈၸေႃးလၵ်းၼႆႉၶႃႈၼေႃႈ ၼႆႉၼႃႇ။ ၼႆႉၶဝ်ႈၵႂႃႇ ၼႃႈၸေႃး ၸၢၼ်ၶိုၼ်ႈမႃးၶႃႈ ၸၢၼ်ၶိုၼ်ႈမႃး ၼႆႉၶႃႈ သွၼ်ႉဢႅပ်ႉဢၼ်ဝႃႈၼႆႉ ဢၼ်ဢၢၼ်ႇတၢင်းတႂ်ႈၶိုၼ်ႈပဵၼ်တူဝ်ၼမ်ႇပႃႇ 2 ၼႆႉၶႃႈၼႃႇ။ ၼႆႉၶဝ်ႈမႃးပုပ်ႉ ၼႆႉၶႃႈ ပဵၼ်ဢႅပ်ႉတင်းသဵင်ႈတင်းမူတ်း ဢၼ်မီးဝႆႉၼႂ်းၾူၼ်းႁဝ်းၼႆႉၶႃႈၼေႃႈ ၼႆႉၼေႃႈ။ ၵမ်းၼႆႉ ႁဝ်းၶႃႈတေသိူင်ႇဝႆႉ ဢၼ်ၶႃႈၼႄမိူဝ်ႈၵႆႈၼၼ်ႉၼႃႇ ဢၼ်တူဝ်ဢၼ်တႅမ်ႈလိၵ်ႈႁဵတ်းတႅင်ႇၶႅပ်းႁၢင်ႈၼၼ်ႉၼႃႇ ႁဝ်းတေလပ်ႉဝႆႉ ဢမ်ႇပၼ်ႁႂ်ႈပိူၼ်ႈႁၼ်ၼႆၼေႃႈ။ ၼႆႉၶႃႈ မီးတီႈၼႆႈ ႁဝ်းၵေႃႈမႃးလဵၵ်ႉသႂ်ႇတီႈႁၢင်မၼ်း တုပ်ႉ ၼႆႉၶႃႈ မၼ်းတေၶိုၼ်ႈမႃးတၢင်းၼိူဝ် ၼိူဝ်သုတ်းသုတ်းၶႃႈၼႃႇ။ မၼ်းတေမႃးယူႇတီႈၼႂ်းၶွင်ႉဢၼ်တႅမ်ႈဝႆႉဝႃႈ ဢႅပ်ႉထီႉသွၼ်ႉဝႆႉၼႆၼေႃႈ။ မၼ်းတေ ဢၼ်တီႈဢၼ်ႁဝ်းတေလပ်ႉဝႆႉၼၼ်ႉၼၼ်ႉၶႃႈၼႃႇ။ ႁဝ်းၵေႃႈမႃးတဵၵ်းဝႃႈ ၸႂ်ႈ ၼႆၵမ်းၼႆႉၼေႃႈ။ ဢူဝ်ႇၶေႇ ယဝ်ႉ။ ဢဝ် ၵမ်းၼႆႉ ပွၵ်ႈၵႂႃႇတူၺ်းၶိုၼ်းၶႃႈ တီႈတၢင်းၼႃႈၸေႃးႁဝ်းၼၼ်ႉ ၸွင်ႇဢႅပ်ႉတူဝ်ၼၼ်ႉတေႁၢႆၵႂႃႇၼႆ။ ၼႆႉၶႃႈ ဢႅပ်ႉဢၼ်ႁဝ်းမီးဝႆႉတီႈၼႆႈ ႁၢႆၵႂႃႇယဝ်ႉၶႃႈ မိူဝ်ႈၵႆႈၼႃႇ။ ၼႆႉ ဢမ်ႇႁၼ်ယဝ်ႉၶႃႈ။ ၵမ်းၼႆႉ ပေႃးမၼ်းႁၢႆယဝ်ႉ ပေႃးႁဝ်းတေၶိုၼ်းလူဝ်ႇၸႂ်ႉၶိုၼ်းၼႆ ဢမ်ႇၸႂ်ႈတၢင်းၼႃႈၸေႃးၼႆႉၵူၺ်းၶႃႈၼႃႇ၊ ဢၼ်ႁၢႆတၢင်းၼႂ်းၼႆႉၵေႃႈ ဢမ်ႇမီးယဝ်ႉၶႃႈၼႃႇ၊ ႁၢႆၵႂႃႇတင်းသဵင်ႈယဝ်ႉၶႃႈ။ ၵမ်းၼႆႉ ပေႃးႁဝ်းလူဝ်ႇၸႂ်ႉၶိုၼ်း ႁဝ်းဢမ်ႇတေလႆႈႁဵတ်းႁိုဝ်လႃႇ ပေႃးၼႆၸိုင် ႁဝ်းလူဝ်ႇ မၼ်းမီးဝႆႉသွင်လၢႆးၶႃႈၼႃႇ။ လၢႆးထီႉၼိုင်ႈတႄႉ ၶိုၼ်းၶဝ်ႈမႃးတီႈ ၶဝ်ႈၵႂႃႇၶိုၼ်းတီႈၵၢၼ်တင်ႈၶႃႈၼေႃႈ တီႈမၢၵ်ႇလေႃႉၼႆႉၶႃႈၼႃႇ။ ၼႆႉ ၶဝ်ႈၵႂႃႇၶိုၼ်း ယဝ်ႉၵေႃႈ ၶိုၼ်းၵႂႃႇတီႈႁၢင်ႈၵၢင်ဝၼ်းၼႆႉ ယဝ်ႉၵေႃႈ မႃးတီႈၼႃႈၸေႃးလၵ်း မႃးတီႈသွၼ်ႉဢႅပ်ႉၶိုၼ်းၶႃႈၼေႃႈ။ ယဝ်ႉၵေႃႈ ၼႆႉ ၼႆႉၶႃႈ မၼ်းတေၼႄဝႆႉယူႇတီႈၼႆႈ။ လွၵ်းလၢႆးထီႉသွင် ဢမ်ႇႁဵတ်းၸိူင်ႉလႃႇ ပေႃးဝႃႈၼႆၸိုင် ႁဝ်းတေလႆႈမႃးလဵၵ်ႉတီႈဢၼ်ပဝ်ႇပဝ်ႇဝႆႉၼႆႉၼေႃႈ၊ တီႈလႂ်တီႈၼိုင်ႈၵေႃႈလႆႈၶႃႈ၊ ၼဵၵ်းဝႆႉႁဵတ်းၼႆၶႃႈၼႃႇ၊ ႁႂ်ႈမၼ်းပဵၼ်ၸိူင်ႉၼႆဢေႃႈ။ ပေႃးမၼ်းပဵၼ်ၸိူင်ႉၼႆဢေႃႈၼႆ ႁဝ်းတေလႆႈမႃးတဵၵ်းတီႈႁၢင်ႈမၢၵ်ႇလေႃႉၼႆႉၶႃႈၼႃႇ၊ ၼဵၵ်းပုပ်ႉ ၼႆႉ မၼ်းၵေႃႈၶိုၼ်းမႃးတီႈၵဝ်ႇဝႆႉၵွၼ်ႇၶႃႈ။ ၵႃႈၼႃႇ တႄႇဝႃႈ မၼ်းတေၶဝ်ႈမႃးဝႆးဢိတ်းၼိုင်ႈ ႁဵတ်းၼၼ်ၼၼ်ႉၵႃႈၼေႃႈ။ ၼႆႉၶႃႈ သွၼ်ႉဢႅပ်ႉၼႆႉ ႁဝ်းၵေႃႈၼဵၵ်းၶဝ်ႈၵႂႃႇပုပ်ႉ ၼႆႉၶႃႈ မၼ်းၵေႃႈမီးယူႇတၢင်းၼိူဝ်ၼႆႉ ႁဝ်းၵေႃႈၶိုၼ်းၵႂႃႇတဵၵ်းသႂ်ႇတီႈႁၢင်ႈမၼ်းၼႆၵေႃႈ ၸႂ်ႉၼႆၵေႃႈ ဢူဝ်ႇၶေႇယဝ်ႉၶႃႈ။ ၵမ်းၼႆႉ ႁဝ်းၶိုၼ်းပွၵ်ႈၵႂႃႇတူၺ်းၶိုၼ်းဝႃႈ ၸွင်ႇမၼ်းပၼ်ၼႄႁၢင်ႈၽၢင်မၼ်းမႃးၶိုၼ်းႁိုဝ်ၼႆ ပွၵ်ႈၵႂႃႇၼႃႈၸေႃးႁဝ်းၼေႃႈ။ ၶိုၼ်းမႃးယူႇတီႈလႂ်ယဝ်ႉ။ ၼႆႉၶႃႈ ၶိုၼ်းမႃး ၶိုၼ်းႁၼ်ၶိုၼ်းဢဝ်ၶႃႈၼႃႇ။ တူဝ်ၼၼ်ႉ ဢၼ်ႁဝ်းသိူင်ႇဝႆႉမိူဝ်ႈၵႆႈၼၼ်ႉၼႃႇ။ ဢေႃႈၶႃႈ မီးၼင်ႇၼႆၵူၺ်းၶႃႈ။ မၢင်ၵေႃႉၵေႃႈ တေႁူႉယဝ်ႉၼင်ႇၵဝ်ႇၶႃႈၼေႃႈ၊ မၢင်ၵေႃႉၵေႃႈ ဢၼ်ပႆႇႁူႉၵေႃႈ တေမီးတင်းၼမ်တင်းလၢႆၼႆၶႃႈ။ ဝူၼ်ႉဝႃႈ တေပဵၼ်ၽွၼ်းလီတႃႇပီႈၼွင်ႉတႆးႁဝ်းၶဝ်တင်းသဵင်ႈယူႇၼႆၶႃႈၼေႃႈ။ ၵေႃႈ မႂ်ႇသုင်ၶႃႈ။